သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2023 ဝၼ်းသဝ် ႁူင်းပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယီႈႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ႁၼ်တူဝ်တၢႆၵူၼ်းဢမ်ႇႁူႉၾၢႆႇ ၵေႃႉၼိုင်ႈ ၼႂ်းယုမ်းတီႈဝဵင်းၵဵင်းတုင်၊ ၵူၼ်းပႅၵ်ႇၼႃႈ ၶဝ်ႈယွၼ်းထႅမ်ႁႅင်းၾူၼ်း တီႈၵျွင်းမုၼ်ၸဝ်ႈၼွင်ၸၢင်ႉ ၼႂ်းပူင်း လၵ်ႉၾူၼ်းၼႂ်းၵျွင်းၵႂႃႇႁူၵ်းလုၵ်ႈ၊ NUG ပိုၼ်ၽၢဝ်ႇဝႃႈ ပိုတ်ႇႁူင်းႁဵၼ်းဝႆႉ 5000 ပၢႆယဝ်ႉ၊ ၽူႈၸၢႆးၵူၼ်းမိူင်းၶိူဝ်းသီႇပေႃႉ ၵေႃႉၼိုင်ႈ ၵၼ်ႉၸၼ်လုၵ်ႈဢွၼ်ႇ ဢိၵ်ႇပႃးတင်းၶၢဝ်ႇဢၼ်ၼႆႉ သူၼ်ၸႂ်တင်းၼမ်တင်းလၢႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉ တေလႆႈငိၼ်းထွမ်ႇပႃးထႅင်ႈ ၽူႈတႅမ်ႈလိၵ်ႈႁိူၼ်းၵႃယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႆႉပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 ပီ 2023 ယၢမ်းႁူဝ်ၶမ်ႈ 6 မူင်းၼၼ်ႉ ထူပ်းဢၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ ႁိမ်းဝၢၼ်ႈၵွင်းၵၢင် ၶဵတ်ႇ 1 ၼႂ်းၸႄႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇ။ ၽူႈၶဝ်ႈၸုမ်းၸွႆႈၶႅၵ်ႇလီပၢင်ၸႃႉ တႆးၼိူဝ်ၵဵင်းတုင် လၢတ်ႈဝႃႈ တူၺ်းတႄႉ ပဵၼ်ၵူၼ်းယူႇၵိၼ်ၸွမ်းတႃႈၸွမ်းတၢင်းၵူၺ်း ဢမ်ႇမီးႁွႆးမၢတ်ႇၸဵပ်းသင်။ လႅပ်ႈၵိၼ်လဝ်ႈယႃႈမဝ်းသေ ၵႂႃႇတၢႆဝႆႉတီႈၼၼ်ႈ။ ၶူဝ်းၶွင်ၸႂ်ႉတိုဝ်း ၵိုၵ်းတူဝ်ၵေႃႈ ဢမ်ႇႁၼ်မီးသင် ဝႃႈၼႆ။ ၵူၼ်းၸၢႆးဢၼ်တၢႆၼႂ်းယုမ်းၼႆႉ ဢႃႇယုမီးမွၵ်ႈ 40 ပၢႆ။ ၸုမ်းၸွႆႈတူင်ႇဝူင်းၵူၼ်း တေႃႉသူင်ႇၵူတ်ႇထတ်းဝႆႉ တီႈႁူင်းယႃလူင်ၵဵင်းတုင်။ မိူဝ်ႈၵၢင်လိူၼ်သႅပ်ႇထႅမ်ႇပႃႇ ပူၼ်ႉမႃးၼႆႉၵေႃႈ ထူပ်းဢၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ တီႈၼႂ်းသႃလႃး ႁိမ်းၵဵတ်ႉတၢင်းၶဝ်ႈဝဵင်းၵဵင်းတုင် ၼႂ်းသဵၼ်ႈတၢင်းလူင်ၵဵင်းတုင် တႃႈၶီႈလဵၵ်း။ ၼႂ်းမိူင်းတႆးပွတ်းဢွၵ်ႇ လၢႆလၢႆၸႄႈဝဵင်းၼႆႉ မီးၵူၼ်းယူႇၼွၼ်းၵိၼ်ၶၢင်ႈတၢင်းၼမ်။ မၢင်ၸိူဝ်းၼႆႉၵေႃႈ လုၵ်ႉတီႈၵႆသေ ႁွတ်ႈမႃး၊ မၢင်ၸိူဝ်းၵေႃႈ ပဵၼ်ၵူၼ်းပိုၼ်ႉတီႈ။ ၼႂ်းၼၼ်ႉ ၵမ်ႈၼမ် ပဵၼ်ၵူၼ်းသူႇသမ်းၵိၼ်ယႃႈလႄႈ ပၢႆးၸႂ်ဢမ်ႇပေႃးၶႅမ်ႉ၊ ၵူၼ်းဢမ်ႇႁိူၼ်းၶဝ် ဢမ်ႇၵုမ်းလႆႈ ပွႆႇယူႇဝႆႉၸိူင်ႉၼၼ်ၵေႃႈမီး ဝႃႈၼႆ။ ၽူႈလၵ်ႉၸၵ်းၶုတ်းလိူင်ႇၼမ် ၶဝ်ႈထိုင်တီႈၼႂ်းၵျွင်းမုၼ်ၸဝ်ႈ ဝၢၼ်ႈၼွင်ၸၢင်ႉ တီႈထုင်ႉပူင်း ယွၼ်းထႅမ်ႁႅင်းၾူၼ်းၼႆသေ လၵ်ႉဢဝ်ၾူၼ်းမုၼ်ၸဝ်ႈလႄႈ ၸဝ်ႈသၢင်ႇၵႂႃႇႁူၵ်းလုၵ်ႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 10 ပီ 2023 ၵူၼ်းၸၢႆးပႅၵ်ႇၼႃႈပႅၵ်ႇတႃၵေႃႉၼိုင်ႈ ၶီႇလူတ်ႉၶိူင်ႈ ၶဝ်ႈဝၢင်းၵျွင်းမုၼ်ၸဝ်ႈ ဝၢၼ်ႈၼွင်ၸၢင်ႉ ၽွင်းသင်ႇၶႃႇၸဝ်ႈ ၵႂႃႇသုင်းသွမ်းၼၼ်ႉ မၼ်းၸၢႆးဢဝ်ပႃးၾူၼ်း တီႈၵျွင်းမုၼ်ၸဝ်ႈသေ ဢွၵ်ႇမိူဝ်းၵႂႃႇ ဝႃႈၼႆ။ တီႈဢၼ်ထႅမ်ႁႅင်းၾူၼ်းၼၼ်ႉ ၸဝ်ႈသၢင်ႇလႄႈ သင်ႇၶႃႇၸဝ်ႈၶဝ် ထႅမ်ႁႅင်းဝႆႉၾူၼ်းႁူၵ်းလုၵ်ႈ။ ၵူၼ်းၸၢႆးၵေႃႉၼၼ်ႉ ပူတ်းဢဝ်ၵႂႃႇပႃးမူတ်း။ ၵူၼ်းၸၢႆးၵေႃႉၼၼ်ႉ ပဵၼ်ၽႂ် လုၵ်ႉလႂ်မႃးၵေႃႈဢမ်ႇႁူႉ ဢမ်ႇယၢမ်ႈႁၼ်ၼႃႈတႃၼႆ ၸဝ်ႈသၢင်ႇဢွၼ်ႇပႃးၼိုင်ႈလၢတ်ႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃးၼႆႉ ၵူၼ်းပႅၵ်ႇၼႃႈပႅၵ်ႇတႃ ၶဝ်ႈဢွၵ်ႇတီႈထုင်ႉပူင်းၵူႈဝၼ်း ပဵၼ်ၽႂ်လုၵ်ႉလႂ်မႃးၵေႃႈဢမ်ႇႁူႉ ၶူဝ်းၶွင်ၵူၼ်းမိူင်းၵေႃႈ ၵႆႉႁၢႆထပ်းၵၼ်မႃး။ NUG ပိုၼ်ၽၢဝ်ႇဝႃႈ ပိုတ်ႇၵၢၼ်သွၼ်ႁဵၼ်းဝႆႉ ၼႂ်းပိုၼ်ႉတီႈလႄႈ ၼိူဝ်ဢွၼ်ႊလၢႆႊ ႁူမ်ႈၵၼ်မီး 5000 ပၢႆယဝ်ႉ ဝႃႈၼႆ။ ႁူင်းႁဵၼ်းသွၼ်လိၵ်ႈ ဢၼ်ႁွင်ႈၵၢၼ်ၾၢႆႇပၢႆးပိၺ်ႇၺႃႇတႆး NUG ၼႆႉ ပိုတ်ႇသွၼ်မႃး ႁူင်းႁဵၼ်းသွၼ်ၼိူဝ်ဢွၼ်ႊလၢႆႊ မီးဝႆႉ 70 ပၢႆသေ ႁူင်းႁဵၼ်းသွၼ်ပိုၼ်ႉတီႈ မီးဝႆႉ 5000 လင်ပၢႆ ဝႃႈၼႆ။ တူဝ်ဝႃႇလသီႇလႃႉ ၸွမ်ၸိုင်ႈမိူင်းႁူမ်ႈတုမ်ၸူဝ်ႈၶၢဝ်း NUG လၢတ်ႈ ၼႂ်းဝၼ်းၶူးသွၼ်လုမ်ႈၾႃႉ ဝၼ်းထီႉ 5 လိူၼ်ထူၼ်ႈ 10 ပီ 2023 ၼႆႉဝႃႈ ယူႇတီႈလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ ဢမျိုးသားညီညွတ်ရေး လူင်းတိုၼ်းပၼ်ဝႆႉ တႃႇပၢႆးပိၺ်ႇၺႃႇ ႁူမ်ႈတေႃႇလႃႇ 1 လၢၼ်ႉပၢႆ။ တႄႇၸဵမ်မိူဝ်ႈၵၢၼ်လုၵ်ႉၽိုၼ်ႉၶၢဝ်းႁွင်ႇ ၼူၺ်ႇဢူးတေႃႇလၼ်ႇယေးၼၼ်ႉမႃး ၶူးသွၼ်မေႃသွၼ် ၸိူဝ်းသၢၼ်ၶတ်းသိုၵ်းမၢၼ်ႈယိုတ်းမိူင်း ၸိူဝ်းၼႆႉၼႆႉၵေႃႈ ၶၢမ်ႇၸုၼ်ႉၶၢဝ်းယၢမ်းသုၼ်ႇတူဝ်သေ ၶၢမ်ႇၶဝ်ႈသွၼ်ၵမ်ႉၸွႆႈ ႁူင်းႁဵၼ်း NUG ဢၼ်ပိုတ်ႇၽုၺ်ႇဝႆႉ ဝႃႈၼႆ။ ၼႂ်းၶၢဝ်းတၢင်း 2 ပီပၢႆမႃးၼႆႉ သိုၵ်းမၢၼ်ႈတင်ႈၸႂ်ပွႆႇမၢၵ်ႇယိုဝ်းသႂ်ႇႁူင်းႁဵၼ်းမႃးလၢႆလၢႆလင်။ မၢင်ဢွင်ႈတီႈၼႆႉ ထိုင်မိူဝ်ႈလဵဝ် ပႆႇၸၢင်ႈပိုတ်ႇသွၼ်ႁဵၼ်းလိၵ်ႈလႆႈလီလီ။ သိုၵ်းမၢၼ်ႈယိုတ်းမိူင်းမႃးလၢႆပၢၼ်ၵေႃႈယဝ်ႉ ၶဝ်တိုၼ်းတင်ႈၸႂ်ၽႅၼ်ၵၢၼ်ယႃႉလႅဝ်ပၢႆးပိၺ်ႇၺႃႇၸိူဝ်းမိူင်း ဢမ်ႇႁႂ်ႈၶိုၼ်ႈယႂ်ႇၼႆ တူဝ်ဝႃႇလသီႇ ၸွမ်ၸိုင်ႈမိူင်းႁူမ်ႈတုမ်ၸူဝ်ႈၶၢဝ်း NUG လၢတ်ႈဝႆႉၼင်ႇၼႆ။ လွင်ႈယႃႉၵဝ်းပၢႆးပိၺ်ႇၺႃႇ ႁၢႆႉၸႃႉသုတ်းၼိူဝ်လုမ်ႈၾႃႉၼႆႉ ပႃးဝႆႉသဵၼ်ႈၸိုဝ်ႈ မိူင်းႁူမ်ႈတုမ်မၢၼ်ႈဝႆႉ မိူင်းၼိုင်ႈ။ ၸၢႆးပီး ဢႃႇယု 35 ပီ ၵူၼ်းၼႂ်းဢိူင်ႇမိူင်းၶိူဝ်း ၸႄႈဝဵင်းသီႇပေႃႉ ၵႂႃႇၶၢႆလူတ်ႉၶိူင်ႈ တေႃႇၵူၼ်းၼႂ်းဢိူင်ႇလဵဝ်ၵၼ် ၵၼ်ႉၸၼ်လူလၢႆလုၵ်ႈဢွၼ်ႇ ၵေႃႉတေသိုဝ်ႉလူတ်ႉၶိူင်ႈၼၼ်ႉ ယၢမ်းလဵဝ် ထုၵ်ႇၸဝ်ႈၼႃႈတီႈ ၸုမ်းယိပ်းၵွင်ႈၵၢင်ႇ ၼႂ်းပိုၼ်ႉတီႈ တီႉၺွပ်းၵုမ်းၶင်ဝႆႉ တႃႇတေပၼ်တူတ်ႈတၢမ်ႇ။ ဝၼ်းထီႉ 3 လိူၼ်ထူၼ်ႈ 10 ပီ 2023 ၸၢႆးပီး ဢၢၼ်းဢဝ်လူတ်ႉၶိူင်ႈမၼ်းၸၢႆး ၵႂႃႇၶၢႆပၼ်ၸၢႆးၸၢႆး ၵူၼ်းဝၢၼ်ႈလဵဝ်ၵၼ်။ ၸၢႆးၸၢႆးသမ်ႉၵႂႃႇႁႂ်ႈ ၸၢႆးပီး ႁႂ်ႈလုၵ်ႈယိင်းၸၢႆးၸၢႆး ဢႃႇယု 11 ပီၼၼ်ႉ ၵႂႃႇသူင်ႇတီႈႁႂ်ႈ။ ၸၢႆးပီး တဵၵ်းၵၼ်ႉၸၼ်လုၵ်ႈဢွၼ်ႇယိင်းၼၼ်ႉ ၼႂ်းယုမ်းၵၢင်တၢင်း ၽွင်းပႆႇထိုင်ႁႂ်ႈ လုၵ်ႈဢွၼ်ႇယိင်းၼၼ်ႉ မၢတ်ႇၸဵပ်းတင်းတူဝ်။ ၸဝ်ႈၼႃႈတီႈ SSPP ဢၼ်ၵုမ်းၵမ်ၼႂ်းပိုၼ်ႉတီႈ တီႉၺွပ်းတူဝ်ၽူႈပူၼ်ႉပႅၼ်ဝႆႉယဝ်ႉ တႃႇတေပၼ်တူတ်ႈတၢမ်ႇ ၼင်ႇႁိုဝ်တေဢမ်ႇပဵၼ်ထႅင်ႈမိူဝ်းၼႃႈ ဝႃႈၼႆ။ ယၢမ်းလဵဝ် လုၵ်ႈဢွၼ်ႇယိင်းၼၼ်ႉတႄႉ တိုၵ်ႉမီးဝႆႉၼႂ်းမိုဝ်းၵေႃႉပဵၼ်ပေႃႈၵူၺ်း ပႆႇလႆႈတၢင်းၸွႆႈထႅမ်ယူတ်းယႃၸႂ် တီႈၽႂ်ၸုမ်းလႂ်လႆႈႁူႉၼင်ႇၼႆ။ ၸူဝ်ႈၸိူင်းမၢၼ်ႈယိုတ်းဝၢၼ်ႈယိုတ်းမိူင်းမႃးၼႆႉ ဝၢၼ်ႈမိူင်းဢမ်ႇမီးၶွပ်ႇမီးပိူင် ပၵ်းပိူင်မၢႆမီႈဝၢၼ်ႈမိူင်း ဢမ်ႇႁူမ်ႇငမ်းပၼ်ၵူၼ်းမိူင်းလႆႈ ၽူႈလၵ်ႉၸၵ်ႉၶူတ်ႉ ၵူၼ်းသူႇသမ်းၵိၼ်ယႃႈ ၵူၼ်းၵေႃႇၵၢၼ်ႁၢႆႉ ၸိူဝ်းၼႆႉၵေႃႈ ၼမ်ၶိုၼ်ႈမႃးၵူႈမိူဝ်ႈၵူႈဝၼ်း ၼၢင်းယိင်းလႄႈလုၵ်ႈဢွၼ်ႇ ဢမ်ႇမီးလွင်ႈႁူမ်ႇလူမ်ႈ။ ဝၼ်းထီႉ 3 လိူၼ်ထူၼ်ႈ 8 ပီ 2023 ယၢမ်းၵၢင်ၶမ်ႈၼၼ်ႉၵေႃႈ ဢွၼ်ႇယိင်းဢႃႇယု 20 ပၢႆၵေႃႉၼိုင်ႈ ၵႂႃႇႁေႃႈၵႂၢႆးတၢင်းဝၢၼ်ႈၼွၵ်ႈသေ တေပွၵ်ႈႁိူၼ်းၼၼ်ႉ ထုၵ်ႇၽူႈၸၢႆးဢမ်ႇႁူႉၾၢႆႇ ပူၵ်ႉၼႃႈပူၵ်ႉတႃၵေႃႉၼိုင်ႈ ဢဝ်မိတ်ႈငႃႇမၼ်းၼၢင်းသေ လၢၵ်ႈၵၼ်ႉၸၼ်ႁိမ်းတၢင်း ၼႂ်းၵႄႈပင်းတလႃႉယွႃႇငၢၼ်ႇ တီႈဢိူင်ႇၶျူင်းယွႃႇ ၼႂ်းၸႄႈဝဵင်းပင်းတလႃႉ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၸုမ်းပျီႇတူႉၸိတ်ႉပဢူဝ်း PNO ၼႄၶေႃႈဢၢင်ႈဝႃႈ တႃႇၵၢၼ်သိုၵ်း တႃႇသိုဝ်ႉသွၵ်းတိၼ်လုၵ်ႈၸုမ်းၼႆသေၵေႃႈ ၵဵပ်းငိုၼ်းတီႈၵူၼ်းမိူင်း ၼႂ်းၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း။ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ PNO ၶဝ်ၼႆႉ ၼႄၶေႃႈဢၢင်ႈၵူႈယၢင်ႇယၢင်ႇသေ ၵႆႉတဵၵ်းၶၢၼ်းၵဵပ်းငိုၼ်းၵူၼ်းမိူင်းမႃးၵူႈလိူၼ်။ ၼႂ်းလိူၼ်ၼႆႉၵေႃႈ တႃႇသိုဝ်ႉသွၵ်းတိၼ်သိုၵ်းၼႆသေ ၵဵပ်းငိုၼ်းထႅင်ႈဝႃႈၼႆ။ ၼႂ်းၸႄႈဝဵင်းလွႆလႅမ်ၼႆႉ ဝၢၼ်ႈဢိူင်ႇမီးဝႆႉၼပ်ႉႁူဝ်ပၢၵ်ႇ။ ၸုမ်းပျီႇတူႉၸိတ်ႉပဢူဝ်း တူင်ႉၼိုင်ႁွတ်ႈထိုင်တီႈလႂ်ၵေႃႈ တဵၵ်းၶၢၼ်းၵဵပ်းငိုၼ်းတီႈၵူၼ်းမိူင်း။ ၵူၺ်းၵႃႈ ဝၢၼ်ႈၼိုင်ႈလႄႈဝၢၼ်ႈၼိုင်ႈ ၵဵပ်းငိုၼ်းၵေႃႈဢမ်ႇမိူၼ်ၵၼ်။ မၢင်ဝၢၼ်ႈၼႆႉ ၵဵပ်းၼိုင်ႈႁိူၼ်းလႂ် 6,000၊ မၢင်ဝၢၼ်ႈသမ်ႉ ၵဵပ်း 4,000။ ဝၢႆးလင်သိုၵ်းမၢၼ်ႈယိုတ်းမိူင်းၼႆႉ ၵၢၼ်မၢၵ်ႈမီးဢမ်ႇပဵၼ် ၶၼ်ၶူဝ်းၵုၼ်ႇပုင်ႈၶိုၼ်ႈႁႅင်းလႄႈ ၵူၼ်းမိူင်းတုၵ်းယွၼ်းႁႂ်ႈၵိုတ်းလွင်ႈၵဵပ်းငိုၼ်းဝႃႈၼႆ။ ၸုမ်းပျီႇတူႉၸိတ်ႉပဢူဝ်း PNO ၼႆႉ ပဵၼ်ၸုမ်းႁူမ်ႈသိုၵ်းမၢၼ်ႈယိုတ်းမိူင်းသေၵေႃႈ တူင်ႉၼိုင်ၼႂ်းၸႄႈဝဵင်းတူၼ်ႈတီး ပၢင်လွင်း သီႇသႅင်ႇ ႁူဝ်ပူင်း ၵၢတ်ႇလေႃႉ ယွင်ႁူၺ်ႈလႄႈ လွႆလႅမ် ၸဵမ်ၸိူဝ်းၼႆႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 10 ပီ 2023 ယၢမ်းၵၢင်ဝၼ်း 11 မူင်းၼၼ်ႉ ၸွတ်ႇလူတ်ႉၶိူင်ႈႁပ်ႉၸၢင်ႈထႅၵ်ႉသီႇၵေႃႉၼိုင်ႈ တီႈဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇ ၺႃးၵူၼ်းၶတ်းၶီႇလူတ်ႉၶိူင်ႈ ဢၢၼ်းၸူၼ်ၶိုၼ်းသေ ၽၼ်းတႅင်းမၢတ်ႇၸဵပ်းႁၢဝ်ႈႁႅင်း။ ဝၼ်းၼၼ်ႉ ၵူၼ်းၸၢႆးၵေႃႉၼိုင်ႈ မႃးၶတ်းၶီႇလူတ်ႉၶိူင်ႈ လုၵ်ႉတီႈၼႃႈၵၢတ်ႇဢႃးၶႃႇ ၼႂ်းပွၵ်ႉဝဵင်းၵႅဝ်ႈသေ ဢၢၼ်းၵႂႃႇတၢင်းဢိူင်ႇမိူင်းၵူဝ်း။ မိူဝ်ႈထိုင်ပွတ်းတၢင်းၼၼ်ႉ ၵူၼ်းၶတ်းၶီႇထႅၵ်ႉသီႇ လၢၵ်ႈဢဝ်မိတ်ႈတႅင်းၵွင်းလင် ဝၢႆးၼၼ်ႉ လူတ်ႉၶိူင်ႈလူမ်ႉၵႂႃႇသေ သွင်ၵေႃႉၶဵင်ႇတေႃႇသူႈၵၼ်ၶိုၼ်း။ ၸဝ်ႈထႅၵ်ႉသီႇလူတ်ႉၶိူင်ႈ ၺႃးမိတ်ႈမၢတ်ႇၸဵပ်းၸွမ်းၶေႃးလႄႈၵၢင်းမၼ်းၸိူဝ်းၼႆႉ။ ၵူၼ်းၸူၼ်ၼၼ်ႉတႄႉၵေႃႈ ပၢႆႈၶဝ်ႈယုမ်ႉယွမ်ႇၵႂႃႇပႅတ်ႈၼႆ ၵူၼ်းပိုၼ်ႉတီႈလၢတ်ႈ။ ၵူၼ်းႁေႃႈလူတ်ႉထႅၵ်ႉသီႇႁပ်ႉၸၢင်ႈလမ်းၼႆႉ ၸိုဝ်ႈႁွင်ႉဝႃႈ ၸေႃႇလိၼ်းဢူး ပဵၼ်ၸဝ်ႈထႅၵ်ႉသီႇမၢႆ 835 ၶဵင်ႇတေႃႇသူႈၶိုၼ်း ၵေႃႉဢၼ်ဢဝ်မိတ်ႈတႅင်းၼၼ်ႉသေ လႅၼ်ႈပၢႆႈလွတ်ႈတၢင်းတၢႆမႃးလႆႈ တိုၵ်ႉလႆႈၶၢမ်ႇယူတ်းယႃတူဝ်ဝႆႉ တီႈႁူင်းယႃလူင်တႃႈၶီႈလဵၵ်း။ ၸုမ်းထႅၵ်ႉသီႇတႃႈၶီႈလဵၵ်းၶဝ် ပၼ်ၾၢင်ႉၵၼ်ဝႆႉဝႃႈ တႃႈၶီႈလဵၵ်းၼႆႉ လွင်ႈလၵ်ႉလွင်ႈၸူၼ် ၶႂ်ႈဝႃႈမီးယူႇၵူႈမိူဝ်ႈၵူႈဝၼ်း လွင်ႈႁူမ်ႇလူမ်ႈဢမ်ႇမီး။ ယွၼ်ႉၼၼ် ၵူၼ်းႁေႃႈလူတ်ႉၶိူင်ႈႁပ်ႉၸၢင်ႈၶဝ်ၵေႃႈ တေလႆႈၾၢင်ႉယႂ်ႇၼမ် ပေႃးၵႂႃႇၶၢဝ်းတၢင်းၵႆၼႆ ႁႂ်ႈပေႃႉၶႅပ်းႁၢင်ႈမၢႆတွင်းဝႆႉ ယဝ်ႉၵေႃႈ ပေႃးမီးၵူၼ်းမႃးၶၢတ်ႈၵႂႃႇ ၵၢင်ၶမ်ႈၵၢင်ၶိုၼ်းၵေႃႈ ယႃႇပေၵႂႃႇႁပ်ႉတႃႇၶၢဝ်းတၢင်းၵႆၼႆယဝ်ႉ။ ၸုမ်းလူတ်ႉၶိူင်ႈႁပ်ႉၸၢင်ႈထႅၵ်ႉသီႇတႃႈၶီႈလဵၵ်း သူၺ်ႇတႃႇၶျီႇၼႆႉ ၽႄႈဢွၵ်ႇမႃးတီႈ ၸုမ်းၸွႆႈထႅမ်တူင်ႇဝူင်းၵူၼ်းတႃႈၶီႈလဵၵ်းသေ တႄႇပၼ်ႇၵၢၼ်မႃး ၸဵမ်မိူဝ်ႈပီ 2013။ ယၢမ်းလဵဝ် တႃႈၵဵၵ်ႉမီးဝႆႉ 60 တီႈပၢႆသေ ၵူၼ်းႁေႃႈလူတ်ႉၶိူင်ႈမီး 900 ပၢႆၼႆယဝ်ႉ။ တႄႇဝၼ်းထီႉ 5 တေႃႇထိုင်ဝၼ်းထီႉ 15 လိူၼ်ထူၼ်ႈ 10 ၼႆႉ ၼႂ်းၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း ၸၢင်ႈမီးလွင်ႈတူင်ႉၼိုင်ၵၢၼ်သိုၵ်းလႄႈ တႄႇၶၢဝ်းယၢမ်းႁူဝ်ၶမ်ႈၵႂႃႇ ႁၢမ်ႈၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေးဝၢၼ်ႈဢိူင်ႇ ၸုမ်းသၢႆသိုၵ်း မေႃႇပယိၼ်ႇ ပိုၼ်ၽၢဝ်ႇၶိုၵ်ႉၶၵ်ႉဝႆႉၼင်ႇၼႆ။ ယၢမ်းၵၢင်ဝၼ်း ၵူၼ်းမိူင်းလူဝ်ႇႁဵတ်းၵၢၼ်ငၢၼ်းလႄႈ ၸင်ႇလႆႈမၵ်းမၢႆၶၢဝ်းယၢမ်းႁၢမ်ႈဢွၵ်ႇႁိူၼ်းယေးၼႆႉ ပဵၼ်တႄႇဢဝ်ယၢမ်းႁူဝ်ၶမ်ႈ 5 မူင်း တေႃႇထိုင်ၵၢင်ၼႂ် 5 မူင်း။ ႁၢမ်ႈယူႇၸမ်တီႈသိုၵ်းမၢၼ်ႈယူႇသဝ်း၊ ႁၢမ်ႈၸွႆႈထႅမ်ႁဵတ်းၵေႃႉသိုၵ်းမၢၼ်ႈၼႆ ၽူႈၶဝ်ႈၸုမ်းသၢႆသိုၵ်း မေႃႇပယိၼ်ႇ တွပ်ႇဝႆႉတီႈသိုဝ်ႇမႄႈၶူင်ၼင်ႇၼႆ။ မိူဝ်ႈဝၼ်းထီႉ 2 ပူၼ်ႉမႃးၼႆႉ ၸုမ်းသိုၵ်းမၢၼ်ႈယိုတ်းမိူင်း ၶဝ်ႈသွၵ်ႈတဝ်ၼႂ်းႁိူၼ်း ၼၢင်းယိင်းသွင်ၵေႃႉ ၼႂ်းဝၢၼ်ႈယီႇၶျႅၼ်ႇသိၼ်ႇ ၸႄႈဝဵင်းယွင်ႁူၺ်ႈ တီႉၺွပ်းပႃးၵႂႃႇထႅင်ႈ။ သၢႆသိုၵ်းမေႃႇပယိၼ်ႇ YMBY ၼႆႉ ၸႂ်ႉၸိုဝ်ႈတၢင်ႇဢၼ်သေ တႄႇတူင်ႉၼိုင် ယိုဝ်းတိုၵ်းသိုၵ်းမၢၼ်ႈမႃး ၸဵမ်မိူဝ်ႈပီ 2021။ ဝၢႆးထိုင်ၼႂ်းဝၼ်းထီႉ 1 လိူၼ်ဢေႃးၵၢတ်ႉ ပီ 2023 ၼႆႉ လႅၵ်ႈၸိုဝ်ႈပဵၼ်သၢႆသိုၵ်းမေႃႇပယိၼ်ႇ တႅၵ်ႇလႅင်းသေၵေႃႈ သိုပ်ႇတူင်ႉၼိုင်မႃး တေႃႇထိုင်ဝၼ်းမိူဝ်ႈလဵဝ်။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ သိုပ်ႇသေၼႆႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၽူႈတႅမ်ႈလိၵ်ႈႁိူၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ ၵဵဝ်ႇၵပ်းလွင်ႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ၼႂ်းလိူၼ်ၼႆႉ ဝၼ်းထီႉ 15 ၶွင်ႇသီႇသိုၵ်းမၢၼ်ႈယိုတ်းမိူင်း SAC တေၸတ်းႁဵတ်းပွႆးမၢႆတွင်း NCA တဵမ် 8 ပီ တီႈၼေႇပျီႇတေႃႇၼႆလႄႈ ပဵၼ်ၶၢဝ်ႇငၢဝ်းလီလႆႈပႂ်ႉယဵမ်ႈတူၺ်း ပုၼ်ႈတႃႇၽူႈသူၼ်ၸႂ်ၵၢၼ်မိူင်းၸၢဝ်းၶိူဝ်းၶဝ်ဝႆႉယူႇဢေႃႈ။ NCA ဢမ်ႇၼၼ် လိၵ်ႈႁူမ်ႈမၢႆၵိုတ်းတိုၵ်းတူဝ်ႈမိူင်းၼႆႉ ယူႇတီႈလူင်ပွင်ၸိုင်ႈ တပ်ႉသိုၵ်း တႅၼ်းၽွင်း ပႃႇတီႇပၢႆးမိူင်းလႄႈ ၸၢဝ်းၶိူဝ်းလုၵ်ႉၽိုၼ်ႉၶဝ် ႁူမ်ႈတူၵ်းလူင်းလႆႈၸႂ်ၵၼ်ဝႃႈ ပၼ်ႁႃၵၢၼ်မိူင်း တေဢဝ်လၢႆးၵၢၼ်မိူင်းၵႄႈလိတ်ႈၼႆသေ ၸင်ႇႁူမ်ႈလူင်းလၢႆးမိုဝ်းၵိၼ်ၵႅၼ်ႇၵၼ်မႃး ၽၢႆႇၼႃႈၽူႈလၵ်းထၢၼ်ၶဝ် ဢၼ်တၢင်တူဝ်ၵူႈမိူင်းမိူင်းသေ မႃးၶဝ်ႈႁူမ်ႈၼၼ်ႉၶႃႈယဝ်ႉ။ သၽေႃး NCA တႄႉ တႃႇတေၵႄႈလိတ်ႈပၼ်ႁႃၵၢၼ်မိူင်းၼၼ်ႉ တေလႆႈမူၼ်ႉမႄးပိူင်ၵေႃႇတင်ႈၸိုင်ႈမိူင်း ဢၼ်ဝႃႈ တၵ်းလႆႈယၼ်ပိုၼ်ႉၼိူဝ်တီႇမူဝ်ႇၶရေႇသီႇလႄႈ ၾႅတ်ႇတရႄႇသေ ၵေႃႇတင်ႈမိူင်းႁူမ်ႈတုမ်မႂ်ႇ ဢၼ်ၵူႈၸၢဝ်းၶိူဝ်းတေမီးလွင်ႈၽဵင်ႇပဵင်းၵၼ်ၵႂႃႇၼၼ်ႉၼႆယဝ်ႉ။ တီႈပွႆးလူင်းလၢႆးမိုဝ်း NCA ဢၼ်ၸွမ်ၸိုင်ႈတဵင်းသဵင်ႇ ဢွၼ်ႁူဝ်ၸတ်းႁဵတ်းၼၼ်ႉလႄႈ တီႈပၢင်ၵုမ်ၵၢၼ်ငမ်းယဵၼ် ဢၼ်ပဵၼ်ပၢင်သိုပ်ႇလၢမ်း ၼႂ်းပၢၼ်ၽူႈၵိူဝ်းၵုမ် ဢွင်ႇသၢၼ်းသူႉၵျီႇ ၼမ်းၼႃႈၼၼ်ႉလႄႈ ၵေႃႉဢွၼ်ႁူဝ်တပ်ႉသိုၵ်းသေ ၶဝ်ႈႁူမ်ႈလူင်းလၢႆးမိုဝ်းမႃး ၵေႃႉတၢင်တူဝ်တပ်ႉသိုၵ်းသေ ႁဵတ်းၵိတ်ႇႁဵတ်းၶႂၢင် ၼင်ႇႁိုဝ်ၵၢၼ်ငမ်းယဵၼ် ပေႃးတေဢမ်ႇၸၢင်ႈၶိုပ်ႈၼႃႈလႆႈလီငၢမ်းၼၼ်ႉလႄႈၼႆ ပဵၼ်ၸွမ်ပွင်ၵၢၼ်သိုၵ်းလူင် မိၼ်းဢွင်ႇလၢႆႇ ၵမ်းသိုဝ်ႈယဝ်ႉ။ မၼ်းၼႆႉၵူၺ်းၼင်ႇၵဝ်ႇ သမ်ႉၶိုၼ်းယိုတ်းသိမ်းဢႃႇၼႃႇၸိုင်ႈမိူင်းသေ ယဵပ်ႇယမ်ႈယႃႉမွတ်ႇပႅတ်ႈ လွၼ်ႉမွၼ်းလိုၵ်ႉၼႂ်းၶွင် NCA ဢၼ်ဝႃႈပၼ်ႁႃၵၢၼ်မိူင်း တေလႆႈဢဝ်လၢႆးၵၢၼ်မိူင်းၵႄႈလိတ်ႈၼၼ်ႉ ထိုင်တီႈပေႃးၵိူတ်ႇပဵၼ်ပၢင်တိုၵ်းသိုၵ်းသေ ၸွတ်ႇတူဝ်ႈၸိုင်ႈမိူင်း။ မၼ်းၼႆႉၵူၺ်းၼင်ႇၵဝ်ႇ မိူဝ်ႈလဵဝ်သမ်ႉၶိုၼ်းၶိုင်ဝႃႈ တေႁဵတ်းပွႆးမၢႆတွင်း NCA ၼႆလႄႈ ယူႇတီႈၵူၼ်းမီးမၢၵ်ႇတႃၵၢၼ်မိူင်းတူၺ်းၸိုင် တႃႇလီယိၼ်းဢၢႆၼႃႈတၢင်မၼ်းယူႇတႄႉယဝ်ႉ။ NCA ၼႆႉၽိတ်းႁႃႉ ပေႃးဝႃႈၼႆ မၼ်းဢမ်ႇၽိတ်း။ ၵူၺ်းၵႃႈ NCA ၼႆႉ ဢမ်ႇႁဵတ်းၸွမ်းၵၢၼ်တဵင်ႈထမ်း။ ၵွပ်ႈပိူဝ်ႈၸိူင်ႉၼႆ ၵူႈၸုမ်းၸၢဝ်းဢမ်ႇမီးသုၼ်ႇၶဝ်ႈႁူမ်ႈ။ ၸင်ႇၼၼ် ပေႃးတႄႇၶိုင်လူင်းလၢႆးမိုဝ်းၵေႃႈ ၵိူတ်ႇပဵၼ်ပၼ်ႁႃၵမ်းလဵဝ်။ AA ရၶႅင်ႇ TNLA လွႆလႄႈ MNDAA ၵူဝ်းၵၢင်ႉၸိူဝ်းၼႆႉ တေဢမ်ႇပၼ်ၶဝ်ႈပႃး ၵွပ်ႈဝႃႈၼႆလႄႈ လုၵ်ႈၸုမ်း UNFC ၶဝ်ၵေႃႈ ႁၼ်ထိုင်ဝႃႈ သိုၵ်းမၢၼ်ႈၸႅၵ်ႇၼိူဝ်ႉလိူတ်ႈၸၢဝ်းၶိူဝ်းၼႆသေ ၶွမ်ႈၶတ်းပႅတ်ႈၵၢၼ်လူင်းလၢႆးမိုဝ်းၸွမ်း NCA မႃးယဝ်ႉ။ ႁဵတ်းၼၼ်သေ ၽၢႆႇၸၢဝ်းၶိူဝ်းၼႆႉ ပႅၵ်ႇပိူင်ႈၵႂႃႇ ၸုမ်းလူင်းလၢႆးမိုဝ်းလႄႈ ၸုမ်းဢမ်ႇလူင်းလၢႆးမိုဝ်းၼႆသေ တပ်ႉသိုၵ်းသမ်ႉပၼ်သုၼ်ႇၽၢႆႇၼိုင်ႈ ႁိပ်ႇႁွမ်ႈၽၢႆႇၼိုင်ႈသေလႄႈ ယုင်ႈႁႂ်ႈတႅၵ်ႇယႅၵ်ႈႁၼ်ၽိတ်းၵၼ်ထႅင်ႈ။ ထႅင်ႈၼၼ်ႉ ၼႂ်းၸၢဝ်းၶိူဝ်းလဵဝ်ၵူၺ်းၵေႃႈ ႁၼ်ၽိတ်းႁၼ်ပိူင်ႈ ၵိူတ်ႇလွင်ႈပၼ်ႁႃ လေႃႇငႃတိုၵ်းတေႃးၵၼ်မႃး တင်းႁၢႆႉတင်းၸႃႉယဝ်ႉ။ ပေႃးတူၺ်းၽၢႆႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၼႆၵေႃႈ ပၢႆလႄႈ လူင်ပွင်ၸိုင်ႈ ဢွင်ႇသၢၼ်းသူႉၵျီႇ ဢမ်ႇဝႆႉႁူဝ်မႃႇပဵင်းၵၼ်သေ ႁပ်ႉဢုပ်ႇၵၢၼ်မိူင်းၵၼ် တႄႉတႄႉဝႃႈဝႃႈ။ ၼႂ်းၵႄႈမိူင်းမၵ်ႉ ပၢင်ယႂ်ႇပွႆးလူင် ဢၼ်ႁဵတ်းဢဵင်ႈၵဵင်ႈဢုပ်ႇၵၼ်ၼၼ်ႉၼႆၵေႃႈ တပ်ႉသိုၵ်းၵုမ်ဢဝ်ပုၼ်ႈၽွၼ်းလူင်သၢမ်ယိူင်ႈ တူဝ်ႈတႃႇဝတီႇ တူင်ႇပႃးၼၼ်ႉ ဢူဝ်ႈသႂ်ႇဝႃႈ တၵ်းလႆႈႁူမ်ႈႁဵတ်းၸွမ်းလႄႈ ႁဵတ်းႁႂ်ႈႁွႆႈ NCA ပိူင်ႁၢင်ႇပႅတ်ႈ ဝႃႈမႃးယဝ်ႉ NCA ဢမ်ႇၽိတ်းၼႆ။ ၵူၺ်းၵႃႈ မိူဝ်ႈလဵဝ် ၶၵ်ႉၵၢၼ် NCA ဢမ်ႇမီးယဝ်ႉ။ ၸဵမ်မိူဝ်ႈတပ်ႉသိုၵ်းသိမ်းဢႃႇၼႃႇသေ ပိုၼ်ၽၢဝ်ႇဝႃႈ ယူႇတႂ်ႈ 2008 သေ တေၵႂႃႇၸွမ်းသဵၼ်ႈတၢင်း NCA ၼႆၼၼ်ႉ မၼ်းတိုၼ်းၽိတ်းၶႃႈယဝ်ႉ။ တီႈတႄႉမႃး NCA ၼႆႉ ဢမ်ႇတွၼ်ႉႁပ်ႉ 2008 သေၵေႃႈ ယွၼ်ႉဢမ်ႇႁပ်ႉ 2008 လႄႈ ၸင်ႇၶိုင်ႁဵတ်း NCA သေ ဢုပ်ႇၵုမ်ၵၢၼ်မိူင်းၵၼ်။ ႁၢႆႉၸႃႉသုတ်းတႄႉ ဢမ်ႇဢဝ်ၶေႃႈၵၢင်ၸႂ်သွင်ၽၢႆႇသေ တပ်ႉသိုၵ်းတီႉသင်ႇ မွၵ်ႇႁွင်ႉမိူဝ်ႈလႂ်ၵႃႈလႆႈၵႂႃႇ။ ယူႇယူႇသမ်ႉ ၸူဝ်းၵၼ်မူၼ်ႉမႄးလၵ်းမိူင်းတိၵ်းတိၵ်းလႄႈ ၼႂ်းၸုမ်းလူင်းလၢႆးမိုဝ်းၼင်ႇၵၼ်ၵေႃႈ ၸိူဝ်းယိူၼ်ႉႁဵတ်းလႆႈၸွမ်း မီးယူႇသေတႃႉ ၸိူဝ်းဝႆႉၼၵ်းၼိူဝ်လၵ်းၼမ်းၵၢၼ်မိူင်းၸိုင် ထိုင်တီႈဢမ်ႇၸၢင်ႈ ယိူၼ်ႉၵၼ်ႈၶဝ်ႈပႃးလႆႈၵေႃႈ ပဵၼ်မႃးၶႃႈယဝ်ႉ။ ၸင်ႇၼၼ် ၼႂ်းဢၼ်လူင်းလၢႆးမိုဝ်းဝႆႉၵေႃႈ ၵမ်ႈၽွင်ႈတိုၵ်းၶိုၼ်း ၵမ်ႈၽွင်ႈယိုဝ်းယိုတ်း ၵမ်ႈၽွင်ႈၵၼ်ႉၸႂ် လွင်ႈၸွမ်းငဝ်းလၢႆးယူႇၼၼ်ႉယဝ်ႉ။ ၵူၺ်းၵႃႈ ႁႂ်ႈပေႃးယုမ်ႇယမ်တဵမ်တီႈသေ ၶဝ်ႈႁူမ်ႈပႃးၸွမ်းတႄႉ လႅပ်ႈတေဢမ်ႇမီးၸုမ်းလႂ်။ ႁူႉယူႇဝႃႈ တပ်ႉသိုၵ်းၼႆႉ ၶႂ်ႈႁႃႁူးဢွၵ်ႇၵၢၼ်မိူင်းလႄႈ ဢဝ် NCA လဵၼ်ႈတေႃႇၶဝ်ၵူၺ်း။ ပႃးၸဵမ် FPNCC သၢမ်ၸုမ်း ဢၼ်ၵႆႉလႆႈၵႂႃႇၶဝ်ႈႁူမ်ႈၸွမ်းတီႈၼေႇပျီႇတေႃႇၼၼ်ႉ ဢွၼ်ပွင်ႇၸႂ်ဝႆႉၽႂ်မၼ်းယူႇ။ လွင်ႈဝႃႈ တပ်ႉသိုၵ်းၼႆႉ ၶႂ်ႈႁဵတ်းၵၢၼ်ငမ်းယဵၼ်တႄႉတႄႉလႄႈ ႁွင်ႉဢုပ်ႇဢမ်ႇၸႂ်ႈ၊ ယုမ်ႇၼိူဝ်ၼႃႈၵၢၼ်တႄႉတႄႉသေ ၶိုင်ႁဵတ်းဢမ်ႇၸႂ်ႈ။ ၵူၺ်းၵႃႈ ႁူးဢွၵ်ႇၵၢၼ်မိူင်း ဢၼ်တပ်ႉသိုၵ်းၶိုင်ႁႃယူႇၼၼ်ႉ ၸူးဢဝ်လၢႆး NCA ၶိုင်ၵူၺ်းတႄႉ ဢမ်ႇၸၢင်ႈႁၼ်လႆႈပဵဝ်ပွင်ႇမၼ်းသေ ၵွပ်ႈပိူဝ်ႈဝႃႈ ၸဵမ်ၸိူဝ်းလူင်းလၢႆးမိုဝ်းလႄႈ ၸိူဝ်းဢမ်ႇလူင်းလၢႆးမိုဝ်း ဢိၵ်ႇတင်းၽူႈလၵ်းထၢၼ် ၸိူဝ်းႁူႉႁၼ်ၸွမ်း ဢမ်ႇမီးလွင်ႈယုမ်ႇယမ်ၼိူဝ်လၢႆးၵၢၼ်ၽေႃႇသၢင်ႈ NCA implementation မၼ်းၼၼ်ႉယဝ်ႉၼႆ ယွၼ်းပၢႆးၼႄမွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵၼ်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၸုမ်းလုၵ်ႉၽိုၼ်ႉ ပိုၼ်ၽၢဝ်ႇ ႁၢမ်ႈၵူၼ်းမိူင်းယွင်ႇငၢၼ်ႇ ဢွၵ်ႇႁိူၼ်းတႄႇႁူဝ်ၶမ်ႈ 5 မူင်းၵႂႃႇ။ ၵူၼ်းႁေႃႈလူတ်ႉၶိူင်ႈႁပ်ႉၸၢင်ႈ တႃႈၶီႈလဵၵ်း ၺႃးၵူၼ်းၶၢတ်ႈၶီႇၽၼ်းတႅင်း။ PNO ၼႄၶေႃႈဢၢင်ႈ တႃႇၵၢၼ်သိုၵ်းၼႆသေ ၵဵပ်းငိုၼ်းတီႈၵူၼ်းမိူင်းလွႆလႅမ်။ ၶၢဝ်ႇမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁဝ်းယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။